ၸဝ်ႈယိင်းၼႃႈၽီ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးၶိုၼ်းၼိုင်ႈ မိူဝ်ႈၽွင်းၽူၼ်တူၵ်း ၽႃႉလင်မေႃးပၼ်း မိူင်းငိုပ်ႈတၼ်လူင်ယူႇၼၼ်ႉ တီႈၼႂ်းမိူင်းလူင်မိူင်းၼိုင်ႈ သိုၵ်းႁၢၼ်ၸဵမ်ၼၢင်းၸႂ်ႉၶဝ် မိူၼ်သုၵ်ႉသၵ်ႉသေၸိူဝ်ႉသေပိူင်ဝႆႉ။ ၽူၼ်လူင်ၼၼ်ႉတူၵ်းသမ်ႉ ပေႃးဢမ်ႇၸၢင်ႈမိုၼ်းႁူမိုၼ်းတႃ ဢမ်ႇလႆႈငိၼ်းသဵင်သင်သေဢိတ်း။ ၽူၼ်လူင်ၼၼ်ႉတူၵ်းယူႇတၢင်းႁိုင် ၸင်ႇႁိူတ်ႇၵႂႃႇလွႆးလွႆးလႄႈ ၶိုၼ်းပေႃႇမႃးပဵၼ်ပွၵ်ႈပဵၼ်ၵမ်း ယူႇဢမ်ႇပေႃးႁိုင်သင်ၵႃႈႁိုဝ် သဵင်ႁွင်ႉႁႆႈလုၵ်ႈဢွၼ်ႇ ဢၼ်တိုၵ်ႉၵိူတ်ႇမေႃးမႃးၼႂ်းႁၢင်ႈႁေႃ တီႈဢၼ်ၸဝ်ႈၼၢင်းမိူင်းလင်ႇၵႃႇဝတီႇယူႇသဝ်းၼၼ်ႉ။ ၽူႈယိင်းသွင်ၵေႃႉ ဢၼ်ႁဵတ်းၵူၼ်းလုမ်းလႃးၸဝ်ႈၼၢင်း ၽွင်းမိူဝ်ႈၵိူတ်ႇလုၵ်ႈ တူၵ်းၸႂ်မိူဝ်ႈလႆႈႁၼ်လုၵ်ႈဢွၼ်ႇၵေႃႉဢၼ်ၵိူတ်ႇမႃး။ ၼႃႈတႃႁၢင်ႈၽၢင်လုၵ်ႈဢွၼ်ႇၵေႃႉၼၼ်ႉ တႃႇၽၢၵ်ႇၼိုင်ႈ ပဵၼ်ဢၼ်ႁၢင်ႈၸႃႉ ၼႃႈလီၵူဝ်မိူၼ်မီးႁွႆးသိၵ်ႇၶၢတ်ႇ။ ၶႃၵေႃႈဢွၼ်ၵၼ်ဝူၼ်ႉဝႃႈ လွင်ႈၸိူင်ႉၼႆ ဢမ်ႇထုၵ်ႇလီပဵၼ်တီႈလုၵ်ႈဢွၼ်ႇဢၼ်တိုၵ်ႉၵိူတ်ႇမႃး။ မိုဝ်းဢွၼ်ႇလုၵ်ႈဢွၼ်ႇၼၼ်ႉၵေႃႈ မိူၼ်တၢဝ်းႁႃသေၸိူဝ်ႉသေပိူင် တွၼ်ႈတႃႇတေပိုင်ႈဢိင်ၵူၼ်းထဝ်ႈ ဢၼ်ပဵၼ်ၵူၼ်းၸမ်ၸႂ်ၵၼ်တင်း။ ၸဝ်ႈၼၢင်းၵေႃႈ ဢဝ်မိုဝ်းၵမ်းၼႃႈဢူၵ်း လၢတ်ႈသၼ်ႇသၼ်ႇသၢႆသၢႆ ၵိုတ်းၵိုတ်းၶမ်ၶမ်။ ၸဝ်ႈယိင်း ၸဝ်ႈယိင်းဢွၼ်ႇ ပဵၼ်သင်လႄႈပဵၼ်ၸိူင်ႉၼႆ။ လုၵ်ႈၶႃႈပဵၼ်သင်လႃႇၵူၼ်းထဝ်ႈ။ သဵင်ဢၼ်ႁိူဝ်ႉဢူၼ်ႈၼူၼ်းၼိူဝ်ၵူႇၼၼ်ႉ ႁွင်ႉထၢမ်ၵူၼ်းထဝ်ႈ ဢၼ်လုမ်းလႃးၸဝ်ႈယိင်းဢွၼ်ႇ မိူၼ်ႁိူဝ်ႉတႄႉႁိူဝ်ႉဝႃႈ။ ၸဝ်ႈၼၢင်းမိူင်းလင်ႇၵႃႇဝတီႇ ယင်းဢမ်ႇပႆႇႁူႉဝႃႈ လုၵ်ႈမၼ်းၼၢင်းဢၼ်ၵိူတ်ႇမႃးၼၼ်ႉ ၼႃႈတႃၽၢႆႇၼိုင်ႈႁၢင်ႈၸႃႉ ၼႃႈလီၵူဝ်မိူၼ်ၽီဝႆႉ။ ဢမ်ႇပဵၼ်သင်ၶႃႈၼႃၸဝ်ႈၼၢင်း၊ ၸဝ်ႈၼၢင်းႁဝ်းၼွၼ်းလိုဝ်ႈႁိူဝ်ႉလႆႈယဝ်ႉၶႃႈၼႃ။ ၶႃႈတေလုမ်းလႃးတူၺ်းထိုင်ၸဝ်ႈယိင်းဢွၼ်ႇၵူၺ်း။ ၸဝ်ႈၼၢင်းဢၼ်တိုၵ်ႉၵိူတ်ႇလုၵ်ႈၵူၺ်းၼၼ်ႉ ၼွၼ်းလပ်းပႅတ်ႈ ယွၼ်ႉပိူဝ်ႈႁူဝ်ႉဢူၼ်ႈၼူၼ်းၸႂ်မႃးႁိုင်ယဝ်ႉ။ မၼ်းၼၢင်းတႄႉ ဢမ်ႇပႆႇႁူႉတူဝ်ၵွၼ်ႇ။ ပေႃးမိူင်းလႅင်းမႃးယဝ်ႉ ၵၢမ်ႇၸႃႇတႃႇတေလႅၵ်ႈလၢႆႈ ယွၼ်ႉပိူဝ်ႈမၼ်းၼၢင်းၵိူတ်ႇႁၼ်လုၵ်ႈယိင်းမႃး ဢၼ်ႁၢင်ႈၸႃႉၼႃႈလီၵူဝ်မိူၼ်ၽီ။ ၸဝ်ႈယိင်းဢွၼ်ႇၼၼ်ႉ ပဵၼ်ဢၼ်ဢမ်ႇထုၵ်ႇႁူမႅၼ်ႈၸႂ်ၸဝ်ႈၼိူဝ်ႁူဝ်မိူင်းလင်ႇၵႃႇဝတီႇသေဢိတ်း။ ပေႃးမိူင်းလႅင်းမႃးယဝ်ႉ သဵင်ႁွင်ႉႁႆႈၸဝ်ႈၼၢင်း တူဝ်ႈတၢင်းဝၢင်းႁေႃ ႁွပ်ႇလုၵ်ႈမၼ်းၼၢင်းသေ ႁွင်ႉႁႆႈ ထိုင်တီႈၼမ်ႉတႃမၼ်း သမ်ႉပေႃးတူၵ်းသႂ်ႇၽႃႈႁေႃႇလုၵ်ႈ ပေႃးယမ်းလူင်ဝႆႉ။ မိူဝ်ႈၸဝ်ႈၼိူဝ်ႁူဝ်ႁူႉ ၸင်ႇပူတ်းပႅတ်ႈ ၸၼ်ႉလွင်ႈပဵၼ်ၸဝ်ႈၼၢင်းပႅတ်ႈၵမ်းလဵဝ် ႁႂ်ႈမၼ်းၵႂႃႇပဵၼ်ၵူၼ်းထမ်ႇမတႃႇ မိူၼ်မိူဝ်ႈဢမ်ႇပႆႇတႄႇပၢင်ၶႅၵ်ႇၵူပ်ႉၵူႈၵၼ်ၼၼ်ႉယဝ်ႉ။ ၸဝ်ႈၼိူဝ်ႁူဝ် သင်ႇသိုၵ်းႁၢၼ်ၶဝ် ၶင်တူဝ်ၶႃမႄႈလုၵ်ႈသေ ယွၼ်ႉပိူဝ်ႈၸဝ်ႈၼၢင်းမႁေႇသီႇ ၵိူတ်ႇႁၼ်ၼႃႈလုၵ်ႈမႃး ဢၼ်ႁၢင်ႈၸႃႉၼႃႈလီၵူဝ်မိူၼ်ၼႃႈၽီ ႁဵတ်းႁႂ်ႈယႃႉသရေႇၼႃႈတႃမၼ်းၸဝ်ႈၼႆယူႇ။ ဢမ်ႇဝႃႈၸဝ်ႈၼၢင်းတေဢွၼ်ႇဝွၼ်းယွၼ်းႁႂ်ႈၸဝ်ႈၼိူဝ်ႁူဝ်ၸႂ်ဢူၼ်ႈဢွၼ်ႇ ႁႂ်ႈႁၼ်ထိုင်သၢႆၼိူဝ်ႉလိူတ်ႈလဵဝ်ၵၼ်ၵေႃႈယဝ်ႉ မၼ်းၸဝ်ႈၵေႃႈတိုၼ်းဢမ်ႇယွမ်း ဢမ်ႇသူၼ်ၸႂ်ၶေႃႈၵႂၢမ်းဢွၼ်ႇဝွၼ်း ၸင်ႇၼႅတ်ႈၸႂ်ႉသိုၵ်းႁၢၼ်ၶဝ် ဢဝ်တူဝ်ၶႃမႄႈလုၵ်ႈၵႂႃႇၶင်ပႅတ်ႈ။ မိူဝ်ႈမၼ်းၸဝ်ႈတေၽၢတ်ႇၶႃမႄႈလုၵ်ႈၵႂႃႇၼၼ်ႉ ၸင်ႇဝၢႆႇၼႃႈၶိုၼ်းမႃးတူၺ်းၶႃမႄႈလုၵ်ႈ ဝႆႉသၢႆတႃမိူၼ်ဢၼ်ပႅင်းၸင်းၼိူဝ်ၶႃမႄႈလုၵ်ႈဝႆႉတႄႉတႄႉ။ ဢွၵ်ႇၵႂႃႇႁႂ်ႈပူၼ်ႉၼႃႈ၊ ပေႃးဢမ်ႇၸႂ်ႈၸိူင်ႉၼၼ် တေသင်ႇၶႃႈတၢႆပႅတ်ႈတင်းသွင်။ ၵႂႃႇႁႂ်ႈပူၼ်ႉ။ ၸဝ်ႈၼိူဝ်ႁူဝ်လၢတ်ႈၸိူင်ႉၼၼ်ယဝ်ႉ သင်ႇသိုၵ်းႁၢၼ်ၶဝ် လၢၵ်ႈတူဝ်တင်းသွင်မႄႈလုၵ်ႈ ၵႂႃႇၶင်ပႅတ်ႈသေ ၵူၼ်းထဝ်ႈဢၼ်ႁူႉၸွမ်းလွင်ႈတၢင်းတင်းသဵင်ႈ ၸုၵ်းတူၺ်းၸဝ်ႈၼၢင်း ႁွပ်ႇဢဝ်တင်းလုၵ်ႈဢွၼ်ႇဝႆႉၵႅၼ်ႇၵႅၼ်ႇသေ ၵႂႃႇၸွမ်းလင်သိုၵ်းႁၢၼ်ၶဝ်ၸိူဝ်းၼၼ်ႉယဝ်ႉ။ ၵူၼ်းထဝ်ႈၵေႃႈ ၼမ်ႉတႃလႆတူၵ်း ယွၼ်ႉပိူဝ်ႈမၼ်းႁႃသဵၼ်ႈတၢင်း တွၼ်ႈတႃႇတေၸွႆႈ ဢမ်ႇပႆႇႁၼ်။ ၵူၼ်းထဝ်ႈတိုၼ်းႁူႉဝႃႈ ၸဝ်ႈၼၢင်းၼၼ်ႉ ဢမ်ႇလႆႈၸႂ်လမ်ၸဝ်ႈၼိူဝ်ႁူဝ် ယွၼ်ႉပိူဝ်ႈၸဝ်ႈၼိူဝ်ႁူဝ် မိူၼ်မီးမၢင်ၸိူဝ်ႉမၢင်လွင်ႈ သုမ်ႇငမ်းဝႆႉယူႇ။ ၵူၼ်းထဝ်ႈဢဝ်မိုဝ်းၸဵတ်းၼမ်ႉတႃမၼ်းသေ ပၼ်ၶေႃႈမၼ်ႈၵႅၼ်ႇတူဝ်ၵဝ်ႇဝႃႈ တိုၼ်းတေၸွႆႈၸဝ်ႈၼၢင်းႁႂ်ႈလႆႈၼႆယဝ်ႉ။ မိူဝ်ႈဝူၼ်ႉလႆႈၸိူင်ႉၼၼ်ယဝ်ႉ ၼႅတ်ႈလၵ်ႉၵႂႃႇၸွမ်းလင်သိုၵ်းႁၢၼ်ၸိူဝ်းၼၼ်ႉယဝ်ႉ။ ႁွင်ႈဢၼ်ၸဝ်ႈၼၢင်းယူႇၵေႃႈ ႁၢင်ႈဝူၺ်ႇ ဢမ်ႇလီယူႇလီသဝ်း။ ၸဝ်ႈၼၢင်းၼင်ႈၵွတ်ႇလုၵ်ႈမၼ်းၼၢင်း ဢိင်ၽႃသေႁႆႈဝႆႉယူႇ။ ၵူၼ်းထဝ်ႈဝၢႆႇသၢႆႉဝၢႆႇၶႂႃ မိူဝ်ႈဢမ်ႇႁၼ်ၽႂ်ယဝ်ႉ ၼႅတ်ႈၶဝ်ႈၵႂႃႇတီႈႁွင်ႈၶင်ၼၼ်ႉ။ ၸဝ်ႈၼၢင်းႁၼ်ၵူၼ်းထဝ်ႈ ငိၼ်းၸူမ်းလီၸႂ် ၵွတ်ႇၵူၼ်းထဝ်ႈၵမ်းလဵဝ်။ မိူၼ်ဝႃႈတီႈပိုင်ႈဢိင်ၵမ်းလိုၼ်းသုတ်းမၼ်းၼၢင်းၼၼ်ႉ မီးၵူၼ်းထဝ်ႈၵူၺ်း။ ၵူၼ်းထဝ်ႈၸွႆႈလုၵ်ႈၶႃႈဢိတ်းၼိုင်ႈ ၸွႆႈလုၵ်ႈၶႃႈဢိတ်းၼိုင်ႈၼႃ။ ၸဝ်ႈၼၢင်းႁဝ်းဝႆႉၸႂ်ယဵၼ်ယဵၼ်ၶႃႈၼႃ။ လွင်ႈဢၼ်လႆႈပဵၼ်ၸိူင်ႉၼႆၼႆႉ ၸဝ်ႈၼၢင်းႁဝ်းၵေႃႈႁူႉဝႃႈပဵၼ်ၽီမိုဝ်းၽႂ် လႄႈလွင်ႈဢၼ်ၸဝ်ႈယိင်းဢွၼ်ႇပဵၼ်ၸိူင်ႉၼႆၵေႃႈ ပဵၼ်ယွၼ်ႉၽီမိုဝ်းမၼ်းမိူၼ်ၵၼ်။ ၶႃႈယွၼ်းၶႂၢင်ႉ ဢၼ်ဢမ်ႇထွမ်ႇၵႂၢမ်းၵူၼ်းထဝ်ႈ မၼ်းႁဵတ်းႁၢႆႉၶႃႈဢမ်ႇပေႃး ပၢႆႁဵတ်းႁၢႆႉပႃးလုၵ်ႈၶႃႈထႅင်ႈ။ ဝူတ်ႈၵၢမ်ႇဢၼ်ဝႃႈၼၼ်ႉ မၼ်းမီးတႄႉ။ ၸဝ်ႈၼၢင်းသူင်ႇၸဝ်ႈယိင်းဢွၼ်ႇမႃးပၼ်ၶႃႈလႄႈ တေဢွၼ်ၵႂႃႇယူႇသဝ်းတီႈလွတ်ႈၽေးၼႆယဝ်ႉ။ ၼႂ်းၶမ်ႈၶိုၼ်းၼၼ်ႉ ၵူၼ်းထဝ်ႈတင်းသိုၵ်းႁၢၼ် ဢၼ်ယုမ်ႇၸႂ်လႆႈပၢႆႈဢွၵ်ႇမိူင်းၵႂႃႇတင်းၸဝ်ႈယိင်း ဢၼ်မီးၼႃႈႁၢင်ႈၸႃႉလီၵူဝ်ၼၼ်ႉ ဢွၼ်ဢဝ်ၵႂႃႇယူႇတီႈလွတ်ႈၽေးၶဵၼ် ဢၼ်ပိူၼ်ႈတေဢမ်ႇမႃးႁွင်ႉၸဝ်ႈယိင်းဢွၼ်ႇဝႃႈ ၸဝ်ႈယိင်းၼႃႈၽီထႅင်ႈ။ ၵူၼ်းထဝ်ႈဢၼ်ပဵၼ်ၵူၼ်းၸမ်ၸႂ်ၵၼ်တင်းၸဝ်ႈၼၢင်းၵေႃႈ ၶတ်းၸႂ်ဢွၼ်ဢဝ်တူဝ်ၸဝ်ႈယိင်းဢွၼ်ႇ ၵႂႃႇႁွတ်ႈထိုင်မိူင်းလဵၵ်ႉလဵၵ်ႉဢွၼ်ႇမိူင်းၼိုင်ႈ။ မိူဝ်ႈၵူၼ်းထဝ်ႈလႄႈၸဝ်ႈယိင်းႁွတ်ႈထိုင်မိူင်းၼၼ်ႉယဝ်ႉ ၸင်ႇသူင်ႇလိၵ်ႈၽိုၼ်ၼိုင်ႈပၼ်ၸဝ်ႈၼိူဝ်ႁူဝ်မိူင်းၼၼ်ႉသေယဝ်ႉ တႄႇဢဝ်ၼၼ်ႉမႃး ၵူၼ်းထဝ်ႈလႄႈၸဝ်ႈယိင်းဢွၼ်ႇ ဢွၼ်ၵၼ်သွၼ်ႈတူဝ်ယူႇတီႈမိူင်းၼၼ်ႉ တေႃႇထိုင်ၶၢဝ်းယၢမ်းပူၼ်ႉၵႂႃႇ 18 ပီလုမ်းလုမ်း။ ၸဝ်ႈယိင်းဢွၼ်ႇၵေႃႈ ၵေႃႉယႂ်ႇပဵၼ်သၢဝ် ၵိုင်ႇတၢင်းပဵၼ်ၸဝ်ႈယိင်း မီးတူဝ်ၶိင်းႁၢင်ႈလီၽၢင်ငၢမ်း ပဵၼ်ဢၼ်ၸၼ်ၸႂ်ၵူၼ်းတင်းၼမ်တႄႉတႄႉဝႃႈဝႃႈ။ မီးၼႃႈမၼ်းယိင်းၽၢႆႇသၢႆႉၵူၺ်း ဢၼ်ႁၢင်ႈၸႃႉလီၵူဝ်လႄႈ မၼ်းယိင်းလႆႈဢဝ်ၽႅၼ်ႇၽႃႈပူၵ်းဝႆႉၼႃႈၽၢႆႇသၢႆႉၼၼ်ႉယူႇတႃႇသေႇ။ ပေႃးဢဝ်သၢႆတႃၵူၼ်းတင်းၼမ်ဝႃႈ မၼ်းယိင်းမီးလွင်ႈဢူၼ်ႈဢွၼ်ႇ မီးလွင်ႈယဵၼ်ႇငႄႈ တီႈတႄႉမၼ်းလႆႈၶတ်းၸႂ်ၽိုၵ်းဢဝ်တၢင်းမေႃတီႈလုင်းမႃး ၸဵမ်မိူဝ်ႈ 4 ၶူပ်ႇပုၼ်ႉ ၼင်ႇႁိုဝ်တူဝ်ၶိင်းတေၵႅၼ်ႇၶႅင်ၵတ်ႉၶႅၼ်ႇ။ လုင်းမၼ်းယိင်းသွၼ်ပၼ်ၵူႈၸိူဝ်ႉၵူႈလွင်ႈ ပႃးၸဵမ်ၵႃႇထႃႇလႄႈ လွင်ႈဢဝ်တူဝ်လွတ်ႈၼႂ်းမိုဝ်းၽူႈၶဵၼ် ၸဵမ်ၵၢၼ်မိူင်း လွင်ႈတေႃႇသူႈၸၵ်ႉၵႃႇၸိူဝ်းၼႆႉ ၸဝ်ႈယိင်းလႆႈႁူႉၵူႈလွင်ႈ တီႈၵူၼ်းထဝ်ႈဢၼ်လဵင်ႉလူမၼ်းမႃး။ လွင်ႈၼႂ်းမိူင်း ၸဝ်ႈယိင်းပၼ်ၶေႃႈမၼ်ႈၵႅၼ်ႇတူဝ်ၵဝ်ႇဝႃႈ တိုၼ်းတေၵႂႃႇၸွႆႈၸဝ်ႈမႄႈမၼ်းၼၢင်းလႄႈၸဝ်ႈပေႃႈႁႂ်ႈလႆႈၼႆယူႇ။ ပေႃးတေလၢတ်ႈထိုင်လွင်ႈၼႂ်းမိူင်းလင်ႇၵႃႇဝတီႇၼၼ်ႉၸိုင် ၸဝ်ႈၼၢင်းမႁေႇသီႇ တိုၵ်ႉထုၵ်ႇၶင်တူဝ်ယူႇမိူၼ်ၵဝ်ႇ။ ၸဝ်ႈၼိူဝ်ႁူဝ်ၵေႃႈ ယုၵ်ႉယွင်ႈၵေႃႉၼွင်ႉၸဝ်ႈၼၢင်း ၶိုၼ်ႈပဵၼ်ၸဝ်ႈၼၢင်းမႁေႇသီႇတႅၼ်းတၢင်။ တင်ႈတႄႇဝၼ်းဢၼ်ၸဝ်ႈၼၢင်းတူၵ်းၸၼ်ႉလႄႈ လႆႈထုၵ်ႇၶင်ၶွၵ်ႈ ၸဝ်ႈၼၢင်းတိူဝ်ႉၸႂ်လွင်ႈဢၼ်ၼွင်ႉသၢဝ်ႁဵတ်းႁၢႆႉလႆႈၵူႈၸိူဝ်ႉၵူႈလွင်ႈ။ ၸဝ်ႈၼၢင်းၵၢၼ်ႉလုမ်းလႃးမၼ်း ၸဵမ်မိူဝ်ႈပေႃႈမႄႈၶႃပီႈၼွင်ႉသဵင်ႈၵႂႃႇလႄႈ ၽၢၵ်ႇမၼ်းၼၢင်းႁႂ်ႈလုမ်းလႃးတူၺ်းထိုင်။ မၼ်းၼၢင်းတေပၢင်ၶႅၵ်ႇၵူပ်ႉၵူႈၵၼ်တင်းၸဝ်ႈၼိူဝ်ႁူဝ်ၵေႃႈ ႁွင်ႉၵေႃႉၼွင်ႉမႃးၸွမ်း ၼင်ႇႁိုဝ်တေလႆႈလုမ်းလႃးတူၺ်းထိုင်ၵၼ်ငၢႆႈငၢႆႈ။ ၵူၺ်းၵႃႈ ၵေႃႉၼွင်ႉၼၼ်ႉ ဝူၼ်ႉလွင်ႈဢမ်ႇလီ ထူပ်းၵၼ်တင်းၸဝ်ႈဢမၢတ်ႈမိူၵ်ႈလိူင်ႇဢမ်ႇလီ တင်းသွင်ၽႅၼ်ၵၢၼ်ႁူၵ်းႁၢႆႉ ဢၢၼ်းႁိမ်ဢဝ်ပလၢင်ႇဝၢၼ်ႈမိူင်း။ ၶႃၸင်ႇၸၢင်ႈမေႃၽီ ဢၼ်မီးၽီမိုဝ်းလီ ပဝ်ႇၶႃႇထႃႇသႂ်ႇၸဝ်ႈၼိူဝ်ႁူဝ် ႁႂ်ႈယုမ်ႇၵႂၢမ်းၸဝ်ႈဢမၢတ်ႈမိူၵ်ႈလိူင်ႇလႄႈ ထွမ်ႇဢဝ်ၵႂၢမ်းၵေႃႉၼွင်ႉမၼ်းၼၢင်းၵူၺ်း။ ဝူၼ်ႉဢၢၼ်းႁဵတ်းႁၢႆႉပႃးလုၵ်ႈပီႈၼၢင်း ဢၼ်တိုၵ်ႉမီးယူႇၼႂ်းတွင်ႉ။ ၵေႃႉၼွင်ႉၸင်ႇႁဵတ်းၵႅင်ႈႁဵတ်းလီ ၸင်ႇဢဝ်ၼမ်ႉၽိုင်ႈမႃးလဵင်ႉၵေႃႉပီႈၼၢင်း။ ၼႂ်းၼမ်ႉၽိုင်ႈၼၼ်ႉ ဢဝ်ယႃႈၵွင်ႉသႂ်ႇဝႆႉ ၼင်ႇႁိုဝ်လုၵ်ႈၸဝ်ႈၼၢင်းတေတၢႆ ဢမ်ႇၼၼ်ပဵၼ်တုၵ်ႉၶိတႃႉ။ ၵူၺ်းၵႃႈ ၵၢမ်ႇလီ ဢၼ်ယႃႈၵွင်ႉၼၼ်ႉ ႁဵတ်းႁၢႆႉၼႃႈၽၢႆႇသၢႆႉလုၵ်ႈဢွၼ်ႇ ႁႂ်ႈႁၢင်ႈၸႃႉၼႃႈလီၵူဝ်ၵႃႈၼၼ်ႉၵူၺ်း။ မိူဝ်ႈၸဝ်ႈၼၢင်းဝူၼ်ႉလႆႈႁူႉတူဝ်ၶိုၼ်း ၵူႈၸိူဝ်ႉၵူႈလွင်ႈ ပေႃးတူၵ်းလိုၼ်းမူတ်းယဝ်ႉ။ ဢၢဝ်ႈ ၸဝ်ႈပီႈၼၢင်း မိူဝ်ႈလဵဝ်ပဵၼ်ႁိုဝ်ၽွင်ႈလႃႇ မိူၼ်ၵူၼ်းယွၼ်းလီလီယဝ်ႉလူး။ ၸဝ်ႈၼၢင်းႁႅၼ်ၼႃႈၶိုၼ်ႈ ယၵ်ႉတူၺ်းၼႃႈၼွင်ႉသၢဝ်။ ပွၵ်ႈၼႆႉတႄႉ လွင်ႈဢၼ်ႁၵ်ႉၼွင်ႉသၢဝ်ၼၼ်ႉ မူတ်းႁၢႆၵႂႃႇလႆႈယဝ်ႉဢမ်ႇႁူႉ။ ပိၵ်ႉသမ်ႉၸဝ်ႈၼၢင်းတေယွမ်သိူဝ်ႈၶၢတ်ႇယွၵ်ႇ မၼ်းဝႆႉသၢႆတႃၵႅၼ်ႇၶႅင်ဢမ်ႇပိူင်ႈ။ မိူဝ်ႈလဵဝ်ၸဝ်ႈၼၢင်းမႆႈၸႂ်ၸဝ်ႈၼိူဝ်ႁူဝ် ယွၼ်ႉပိူဝ်ႈမၼ်းၸဝ်ႈလႆႈထုၵ်ႇၵႃႇထႃႇဢမ်ဝႆႉယူႇ ပဵၼ်ယွၼ်ႉလွၵ်းလၢႆးႁူၵ်းႁၢႆႉၼွင်ႉသၢဝ် ဢၼ်ထူပ်းႁႃၵၼ်တင်းၸဝ်ႈဢမၢတ်ႈမိူၵ်ႈလိူင်ႇၼၼ်ႉ တွၼ်ႈတႃႇတေႁိမ်ဢဝ်ဢမ်းၼၢတ်ႈဝၢၼ်ႈမိူင်း။ ၸဝ်ႈၼိူဝ်ႁူဝ်ၵေႃႈ မိူဝ်ႈလဵဝ်ၼႆႉ မိူၼ်ႁုၼ်ႇႁၢင်ႈၵူၺ်း။ ၸဝ်ႈၼၢင်းၼပ်ႉၶိုၼ်းၼပ်ႉဝၼ်း မုင်ႈမွင်းၵေႃႉလုၵ်ႈယိင်းတေမႃးၸွႆႈ။ ယုမ်ႇၸႂ်လီဝႃႈ လုၵ်ႈယိင်းဢွၼ်ႇဢၼ်ထုၵ်ႇလုင်းၶဝ်သင်ႇသွၼ်ပၼ်ၼၼ်ႉ ႁဵတ်းႁိုဝ်ၵေႃႈ တိုၼ်းတေၵႄႈလိတ်ႈပၼ်ႁႃလူင်ၼႆႉလႆႈ။ ဝၼ်းၼိုင်ႈ လွင်ႈဢမ်ႇလီဢၼ်ၸဝ်ႈႁဵတ်းဝႆႉၼၼ်ႉ တိုၼ်းတေထိုင်တူဝ်ၸဝ်ႈဢမ်ႇႁၢင်ႉ။ ၵေႃႉၼွင်ႉမၼ်းၼၢင်း ႁုၼ်ႉၶူဝ်သႃႇၸႂ် လွင်ႈၵေႃႉၼွင်ႉႁုၼ်ႉၶူဝ်ၼၼ်ႉ ယွၼ်ႉထိုင်ၼႂ်းလိူတ်ႈဢူၵ်းမၢၵ်ႇႁူဝ်ၸႂ်တႄႉတႄႉ။ ၸဝ်ႈၼၢင်းဢမ်ႇၸၢင်ႈႁဵတ်းသင်လႆႈ လိူဝ်သေၵမ်ႈတႃမိုဝ်းႁွင်ႉႁႆႈ။ မိူဝ်ႈၸဝ်ႈၼၢင်းႁၼ်ၵေႃႉၼွင်ႉယိင်း ၵွတ်ႇၵၼ်တင်းၸဝ်ႈဢမၢတ်ႈမိူၵ်ႈလိူင်ႇၼၼ်ႉ ဢွၵ်ႇၵႂႃႇၼိုင်ႈၶႅၼ်း ႁဵတ်းႁႂ်ႈၸဝ်ႈၼၢင်းမႆႈၸႂ်တႃႇၸဝ်ႈၼိူဝ်ႁူဝ်။ ယႃႇပေႁႂ်ႈၸဝ်ႈၼိူဝ်ႁူဝ်ပဵၼ်သင်သေၵမ်းၼႃႈ၊ ယွၼ်းႁႂ်ႈၶုၼ်ၽီၶဝ်ပၼ်တၢမ်ႇၵူၼ်းဢမ်ႇလီသေၵမ်း။ ဝၼ်းဢၼ်ၸဝ်ႈၼၢင်းၵူဝ်ၼၼ်ႉမႃးထိုင်ယဝ်ႉ။ ပေႃးမိူင်းလႅင်းမႃး သိုၵ်းႁၢၼ်ၶဝ်ၺွပ်းတူဝ်ၸဝ်ႈၼၢင်းဢွၵ်ႇၵႂႃႇၼွၵ်ႈႁၢင်ႈႁေႃ။ တၢင်းၼႃႈႁၢင်ႈႁေႃ မီးၸဝ်ႈၼိူဝ်ႁူဝ်ထုၵ်ႇမတ်ႉ။ ၼင်ႈၶုပ်ႉၶဝ်ႇတေႃႇၼႃႈၸဝ်ႈဢမၢတ်ႈမိူၵ်ႈလိူင်ႇၼၼ်ႉယူႇ။ ၸဝ်ႈၼိူဝ်ႁူဝ်တူၵ်းၸႂ်တိူဝ်ႉၸႂ် မိူဝ်ႈလႆႈႁၼ်ၽၢင်ႁၢင်ႈၸဝ်ႈၼၢင်း ယွမ်လူင်း သိူဝ်ႈယွၵ်ႇသိၵ်ႇၶၢတ်ႇ။ ၸဝ်ႈၼၢင်းၸုၵ်းႁႄႉႁၢမ်ႈၸဝ်ႈဢမၢတ်ႈၸိူဝ်းၼၼ်ႉ။ ၸဝ်ႈၼိူဝ်ႁူဝ်ၵေႃႈ ဝႆႉသၢႆတႃဢၼ်ပႅင်းၸင်းၸဵပ်းၸႂ်ၶႃတင်းသွင်။ ၸဝ်ႈဢမၢတ်ႈ ၸဝ်ႈႁဵတ်းၼႆလႆႈၸိူင်ႉႁိုဝ် ၶႃႈၵၢၼ်ႉယုမ်ႇၸႂ်ၸဝ်ႈ။ ၸဝ်ႈၵေႃႈမိူၼ်ၵၼ်ၼႃႇ ၼႆႉပဵၼ်ပီႈသၢဝ်ၸဝ်ႈတႄႉတႄႉ ၸွႆႈဢမ်ႇလႆႈၼႃႇ ၽႂ်ၸႂ်ႉၸဝ်ႈၼၢင်းငိူဝ်ႈ။ ပီႈသၢဝ်ၼႃႈႁၵ်ႉဢွၼ်ႇၶႃႈၵေႃႈမိူၼ်ၵၼ် ဝူၼ်ႉယူႇႁႃႉဝႃႈ ၼၢင်းၼႃႈၽီၼၼ်ႉ တေမႃးၸွႆႈၸဝ်ႈတင်းသွင်လႆႈ။ မၢင်ၽဝ်ႇမၼ်းတၢႆၵႂႃႇယဝ်ႉ။ ၸဝ်ႈဢမ်ႇထုၵ်ႇလီၵိူတ်ႇမႃးပဵၼ်ၼွင်ႉၶႃႈၼႃႇ မိူၵ်ႈလိူင်ႇတႄႉတႄႉ ၶႃႈတေဝူၼ်ႉဝႃႈ ၼႆႉပဵၼ်ၶေႃႈၵႂၢမ်းယုၵ်ႉယွင်ႈ။ တီႈတႄႉယဝ်ႉ ၶႃႈမီးယႃႈၵႄႈၵွင်ႈၼၼ်ႉယူႇ သင်ၼၢင်းၼႃႈၽီၼၼ်ႉ ဢမ်ႇပၢႆႈဢွၵ်ႇမိူင်းၵႂႃႇပႅတ်ႈဢွၼ်တၢင်း သမ်ႉဢမ်ႇသင် ၼႃႈၽီမၼ်းၼၢင်းတေႁၢႆၶိုၼ်းၵေႃႈ ၸၢင်ႈပဵၼ်လႆႈ။ ဢဝ်လႃႈ ယႃႇၵုမ်ႇပႂ်ႉႁႂ်ႈသုမ်းၶၢဝ်းယၢမ်းယူႇယဝ်ႉ။ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ ၶႃႈဢမ်ႇလူဝ်ႇပိုင်ႈဢိင်ၸဝ်ႈၼိူဝ်ႁူဝ်ယဝ်ႉ။ ယွၼ်ႉပိူဝ်ႈမိူင်းဢၼ်ပဵၼ်ဢူၺ်းလီၵၼ်တင်းမိူင်းႁဝ်းၵေႃႈ ယွမ်းမိုဝ်းတေႃႇၶႃႈမူတ်းယဝ်ႉ။ သိုၵ်းႁၢၼ်ဢဝ်တူဝ်ၸဝ်ႈၼိူဝ်ႁူဝ်လႄႈၸဝ်ႈၼၢင်း ၵႂႃႇၶႃႈတၢႆပႅတ်ႈမိူဝ်ႈလဵဝ်ၼႆႉ ၸဝ်ႈဢမၢတ်ႈမိူၵ်ႈလိူင်ႇ သင်ႇသိုၵ်းႁၢၼ်ဢၼ်ယူႇတႂ်ႈဢမ်းၼၢတ်ႈမၼ်းၼၼ်ႉ။ သိုၵ်းႁၢၼ်ၶဝ်လိတ်ႈမိုဝ်းၸဝ်ႈၼိူဝ်ႁူဝ်ယဝ်ႉၵေႃႈ လၢၵ်ႈၶႃတင်းသွင် ၵႂႃႇတီႈဢၼ်တေၶႃႈတၢႆၼၼ်ႉယဝ်ႉ။ သိုၵ်းႁၢၼ်ၶဝ်ဢီးတူဝ်ၶႃတင်းသွင် လူမ်ႉလူင်းၵႂႃႇၼိူဝ်လိၼ်။ ၸဝ်ႈၼိူဝ်ႁူဝ်ၵွတ်ႇတူဝ်ၸဝ်ႈၼၢင်းလႄႈ ယၵ်ႉတူၺ်းၼႃႈၼၢင်း ႁူႉတူဝ်ၵဝ်ႇလႄႈတၢင်းၽိတ်း ဢၼ်မၼ်းၸဝ်ႈႁဵတ်းမႃး ဢၼ်လႆႈငုမ်းငဝ်းၼႂ်းၵႄႈၵူၼ်းမိူၵ်ႈလိူင်ႇ။ ႁဝ်းယွမ်းၽိတ်း လွင်ႈဢၼ်လႆႈပဵၼ်မႃးၸိူင်ႉၼႆၵေႃႈ ပဵၼ်ယွၼ်ႉပိူဝ်ႈပီႈ ဢၼ်လႆႈႁဵတ်းႁႂ်ႈလုၵ်ႈၽၢတ်ႇယၢၼ်ဝၢၼ်ႈမိူင်းၵႂႃႇၵႆၸိူင်ႉၼႆ။ ယႃႇပေဝႃႈတူဝ်ၵဝ်ႇယဝ်ႉၶႃႈၼႃႇ ၸဝ်ႈပီႈဢမ်ႇလႆႈပဵၼ်ၵူၼ်းၵေႃႉဢၼ်ႁဵတ်းႁႂ်ႈလွင်ႈၼႆႉၵိူတ်ႇၶိုၼ်ႈမႃး။ ၶႃႈယုမ်ႇဝႃႈ လုၵ်ႈႁဝ်းတင်းတိုၵ်ႉမီးသၢႆၸႂ်ယူႇလွတ်ႈၽေးၶဵၼ် ပိၵ်ႉသမ်ႉလုၵ်ႈဢမ်ႇမႃးၸွႆႈတၼ်းၶိုတ်းၵေႃႈယဝ်ႉ ၶႃႈဝူၼ်ႉဝႃႈ လုၵ်ႈတိုၵ်ႉမီးယူႇ။ မိူဝ်ႈၽွင်းတင်းသွင်တိုၵ်ႉၵွတ်ႇၵၼ်ယူႇၼၼ်ႉ ၸဝ်ႈဢမၢတ်ႈလႄႈတင်းၼွင်ႉယိင်းၸဝ်ႈၼၢင်း ပႆမႃးၸွမ်းၵၼ်။ မိူဝ်ႈၸဝ်ႈဢမၢတ်ႈႁွတ်ႈယဝ်ႉ သင်ႇၶႃႈတၢႆပႅတ်ႈၵမ်းလဵဝ်။ ၵုမ်ႇပႂ်ႉသင်ၵၼ်ယူႇ ၶႃႈတၢႆပႅတ်ႈၵမ်းလဵဝ်။ ၸဝ်ႈၼိူဝ်ႁူဝ်လပ်းတႃၵွတ်ႇဢဝ်ၸဝ်ႈၼၢင်း ၽွမ်ႉတွၼ်ႈတႃႇတေတၢႆၵႂႃႇၸွမ်းၵၼ်။ မိူဝ်ႈၽွင်းသိုၵ်းႁၢၼ်သွင်ၵေႃႉ တိုၵ်ႉယုၵ်ႉလၢပ်ႇဢၢၼ်းတႅပ်းၶေႃးၶႃတင်းသွင်ၼၼ်ႉ ယူႇယူႇမီးလႅမ်ႈပိုၼ်ၵၢင်ႇ ပုင်ႈမႃးပၵ်းသႂ်ႇၵၢၼ်ႈၶေႃးၶႃ တၢႆထင်တီႈၵမ်းလဵဝ်ယဝ်ႉ။ မိူဝ်ႈၸဝ်ႈၼိူဝ်ႁူဝ်ႁၼ်ၸိူင်ႉၼၼ် ၼႅတ်ႈလုၵ်ႉၸၼ်ဢဝ်မိုဝ်းၸဝ်ႈၼၢင်း ပၢႆႈဢွၵ်ႇၵႂႃႇတီႈၼၼ်ႈၵမ်းလဵဝ်။ ၵမ်းၼၼ်ႉ ပိုၼ်ၵၢင်ႇတႃႈလၢႆလႅမ်ႈ ပၵ်းသႂ်ႇသိုၵ်းႁၢၼ်ၸိူဝ်းဢၼ်မီးႁိမ်းၸဝ်ႈဢမၢတ်ႈၸိူဝ်းၼၼ်ႉ။ မိူဝ်ႈၸဝ်ႈဢမၢတ်ႈႁၼ်လွင်ႈဢမ်ႇလီၵိူတ်ႇၶိုၼ်ႈလႄႈ ၼႅတ်ႈၶဝ်ႈမိူဝ်းၼႂ်းႁၢင်ႈႁေႃၵမ်းလဵဝ် ၼွင်ႉၸဝ်ႈၼၢင်းၵေႃႈ ၼႅတ်ႈၶဝ်ႈၵႂႃႇၸွမ်းလင်။ ၸဝ်ႈဢမၢတ်ႈမိူၵ်ႈလိူင်ႇၼၼ်ႉ ယူႇၵမ်းၼိုင်ႈ ၸဝ်ႈယိင်းဢၼ်ဢဝ်ၽႅၼ်ႇပုၵ်းၼႃႈၵေႃႈ ဢွၵ်ႇၼႄတူဝ် တင်းသိုၵ်းႁၢၼ်ဢၼ်ၵတ်ႉၶႅၼ်ႇယူႇ ပဵၼ်တႃႈလၢႆၵေႃႉ ယဝ်ႉၵေႃႈ တေႃႇသူႈၵၼ်တင်းသိုၵ်းႁၢၼ်ဢၼ်ပဵၼ်ၸႂ်ၸဝ်ႈဢမၢတ်ႈၸိူဝ်းၼၼ်ႉ တၢႆပႅတ်ႈတင်းၼမ်ယဝ်ႉ။ ၵမ်ႈၽွင်ႈၵေႃႈ ယွမ်းသုမ်း ထုၵ်ႇၸဝ်ႈယိင်းယွပ်းဝႆႉ။ ၸဝ်ႈဢမၢတ်ႈမိူၵ်ႈလိူင်ႇလႄႈ ၼွင်ႉယိင်းၸဝ်ႈၼၢင်းမႁေႇသီႇ ထုၵ်ႇသိုၵ်းႁၢၼ်ၸဝ်ႈၼိူဝ်ႁူဝ် ယွပ်းတူဝ်ၶႃတင်းသွင်ဝႆႉ ယဝ်ႉၵေႃႈ ဢဝ်ၵႂႃႇၶင်ၶွၵ်ႈတႂ်ႈလိၼ်ပႅတ်ႈသေ မိူဝ်ႈၵူႈၸိူဝ်ႉၵူႈလွင်ႈ ၵတ်းယဵၼ်လူင်းယဝ်ႉ ၸဝ်ႈယိင်းလႄႈၵူၼ်းထဝ်ႈ ၶဝ်ႈထူပ်းၸဝ်ႈၼိူဝ်ႁူဝ်တင်းၸဝ်ႈၼၢင်း တင်းသွင်ၵေႃႈ ၸုင်မိုဝ်းယၵ်ႉတူၺ်းၼႃႈၵၼ် ဢမ်ႇဝူၼ်ႉဝႃႈ တေထူပ်းႁၼ်ၵၼ်ၶိုၼ်းထႅင်ႈ။ ၸဝ်ႈၼၢင်းမုင်ႈမွင်းယွၼ်းသူး တႃႇတေမႃးႁွတ်ႈဝၼ်းမိူဝ်ႈၼႆႉ ပဵၼ်ၶၢဝ်းတၢင်း 18 ပီ ၵမ်းလိုၼ်းသုတ်း လွင်ႈယွၼ်းသူးၸဝ်ႈၼၢင်းၵေႃႈပဵၼ်တႄႉ။ ၸဝ်ႈယိင်းပွၵ်ႈမႃးၶိုၼ်း မီးတၢင်းႁတ်းႁၢၼ် ဢမ်ႇလိူဝ်သေသိုၵ်းႁၢၼ် ယင်းယွမ်းၵူမ်ႈႁူဝ်တေႃႇမၼ်းယိင်း။ တင်းသွင်မႄႈလုၵ်ႈၵေႃႈ ၶဝ်ႈၵွတ်ႇၵၼ် လုၵ်ႈမႄႈလုၵ်ႈပွၵ်ႈမႃးၶိုၼ်းယဝ်ႉ။ ၵူၼ်းထဝ်ႈလႄႈၸဝ်ႈၼိူဝ်ႁူဝ် ၸုၵ်းတူၺ်းတင်းသွင်သေ ၶေႃးၶူမ်ဢိုၵ်းၼိုၵ်းၸႂ်လူင်ယူႇ။ ၸဝ်ႈၼိူဝ်ႁူဝ် ပႆၶဝ်ႈၵႂႃႇလွႆးလွႆးသေ ၵွတ်ႇဢဝ်ၶႃမႄႈလုၵ်ႈတင်းသွင် ၵူမ်ႈႁူဝ်တိူဝ်ႉၸႂ် ယွၼ်ႉလွင်ႈႁူၵ်ႉႁၢႆႉလူင်ၼႆႉ လႆႈယိုၼ်းယၢဝ်းမႃး ၶၢဝ်းတၢင်း 18 ပီလုမ်းလုမ်း။ မၼ်းၸဝ်ႈဢဝ်မိုဝ်းလူပ်ႈၵႅမ်ႈလုၵ်ႈသၢဝ်ၽၢႆႇသၢႆႉ ဢမ်ႇဝူၼ်ႉလီဢိမ်ႇလီၸၢၼ်ႈသင်။ လုၵ်ႈသၢဝ်ပေႃႈ လုၵ်ႈႁၢင်ႈလီလႄႈ ႁတ်းႁၢၼ်တႄႉယဝ်ႉၼႃ။ ၸဝ်ႈပေႃႈၸဝ်ႈမႄႈ တႄႇဢဝ်ၼႆႉၵႂႃႇ လုၵ်ႈတေၵေႃႉလုမ်းလႃးတူၺ်းထိုင်ၵူၺ်းၶႃႈၼႃ။ ပိၵ်ႉသမ်ႉၼႃႈၶႃႈႁၢင်ႈၸႃႉ မၼ်းဢမ်ႇၸႂ်ႈပၼ်ႁႃ။ ဢမ်ႇ လုၵ်ႈတေဢမ်ႇလႆႈႁၢင်ႈၸႃႉၼႃ လုၵ်ႈတေလႆႈႁၢင်ႈလီမိူၼ်မႄႈ။ ၸဝ်ႈၼိူဝ်ႁူဝ် ၸႂ်ႉသိုၵ်းႁၢၼ် ၵႂႃႇႁႃယႃၵႄႈၵွင်ႉ ၼႂ်းႁွင်ႈၼွၼ်းၼွင်ႉၸဝ်ႈယိင်းမႁေႇသီႇ။ မိူဝ်ႈႁၼ်ယဝ်ႉ သိုၵ်းႁၢၼ်ၶဝ် ဢဝ်မႃးပၼ်ၵမ်းလဵဝ်။ ဝၢႆးသေတႃႉယဝ်ႉ ၶၢဝ်းယၢမ်းပူၼ်ႉၵႂႃႇလၢႆဝၼ်းၵူၺ်း ၼႃႈႁၢင်ႈၸႃႉလီၵူဝ်လူင်ၸဝ်ႈယိင်း ႁၢႆၶိုၼ်းၵမ်းလဵဝ်။ ၸဝ်ႈမႄႈ ၼႃႈၶႃႈႁၢႆလီယဝ်ႉ၊ ၶႃႈဢမ်ႇလႆႈၸႂ်ႈၸဝ်ႈယိင်းၼႃႈၽီထႅင်ႈယဝ်ႉ။ ၸဝ်ႈယိင်းၶဝ်ႈၵွတ်ႇပေႃႈမႄႈမၼ်းတင်းသွင်။ ၸဝ်ႈၼိူဝ်ႁူဝ် သင်ႇသိုၵ်းႁၢၼ်ႁႂ်ႈၵႂႃႇဢဝ်တူဝ်ၸဝ်ႈဢမၢတ်ႈမိူၵ်ႈလိူင်ႇလႄႈ တူဝ်ၼွင်ႉယိင်းၸဝ်ႈၼၢင်းမႁေႇသီႇၼၼ်ႉ မႃးၼႃႈႁၢင်ႈႁေႃလႄႈ ဢဝ်မိုဝ်းၶႃတင်းသွင် မတ်ႉၵူပ်ႉၵၼ်သေ ဢဝ်ၸိူၵ်ႈမတ်ႉသႂ်ႇတီႈၵူၼ်ႈလေႃးမႃႉ။ ၶိူဝ်တင်းသွင် ႁဵတ်းလွင်ႈဢမ်ႇလီဝႆႉတင်းၼမ်၊ ၼႆႉပဵၼ်လွင်ႈဢၼ်ၶိူဝ်တင်းသွင် တေလႆႈႁပ်ႉဢဝ်ၶိုၼ်း။ မိူဝ်ႈသိုၵ်းႁၢၼ် ဢဝ်ၸိူၵ်ႈၽတ်ႉသႂ်ႇလင်မႃႉ မႃႉၵေႃႈတူၵ်းၸႂ်လႅၼ်ႈၵမ်းလဵဝ် တိုတ်ႉလၢၵ်ႈဢဝ်တူဝ်ၶႃတင်းသွင် ထူၵႂႃႇၸွမ်းလိၼ် သဵင်ႁွင်ႉသဵင်ႁႆႈၶႃတင်းသွင် ပၼ်းလူင်းၵႂႃႇ တေႃႇထိုင်တၢင်းဢွၵ်ႇၽၵ်းတူမိူင်း။ တႄႇဢဝ်ၼၼ်ႉမႃး ၶဝ်တင်းသွင် ဢမ်ႇပွၵ်ႈၶိုၼ်းမိူင်းလင်ႇၵဝတီႇထႅင်ႈသေပွၵ်ႈ။ ၸဝ်ႈၼိူဝ်ႁူဝ် လုမ်းလႃးတူၺ်းထိုင်ၸဝ်ႈၼၢင်းလႄႈ ၸဝ်ႈယိင်းဢွၼ်ႇလီလီငၢမ်းငၢမ်း ၼႃႈၽီဢၼ်လီၵူဝ်ႁၢင်ႈၸႃႉလူင်ၸဝ်ႈယိင်းၵေႃႈ ႁၢႆၶႅၼ်းလီ ပဵၼ်ၸဝ်ႈယိင်းဢၼ်ႁၢင်ႈလီၽၢင်ငၢမ်း ၸိုဝ်ႈသဵင်လိုဝ်းလင်တူဝ်ႈတင်းမိူင်းလင်ႇၵဝတီႇယူႇယဝ်ႉ။ တႄႇဢဝ်ယၢမ်းၼၼ်ႉမႃး ဢမ်ႇမီးၽႂ်ႁတ်းၶဝ်ႈသုၵ်ႉယုင်ႈမိူင်းလင်ႇၵဝတီႇထႅင်ႈ။ ယွၼ်ႉပိူဝ်ႈၸဝ်ႈယိင်းၼၼ်ႉ မီးတၢင်းၵတ်ႉၶႅၼ်ႇ လွင်ႈတေႃႇသူႈၽႅၼ်ၵၢၼ် လွင်ႈၵၢၼ်တိုၵ်းၵေႃႈၶိုၵ်ႉၶႅမ်ႉ။ မိူင်းလႂ်ၵေႃႈ ဢမ်ႇမႃးသုၵ်ႉယုင်ႈဢူၼ်ၵဝ်း ဢမၢတ်ႈမိူၵ်ႈလိူင်ႇလႄႈ ၼွင်ႉၸဝ်ႈၼၢင်းမႁေႇသီႇသမ်ႉ။ ယွၼ်ႉပိူဝ်ႈယဵၼ်ႇၵၼ်ႈလွင်ႈၸဵပ်းဢမ်ႇလႆႈလႄႈ မိူဝ်ႈမႃႉလၢၵ်ႈတင်းသွင် ဢွၵ်ႇမိူင်းၵႂႃႇၵႆယဝ်ႉ ၸင်ႇလႆႈၵႂႃႇတၢႆပႅတ်ႈယူႇယဝ်ႉ။